တေလၢတ်ႈၼႃႇ မႃးႁၼ်ၶၢဝ်ႇၼႆႉ မၼ်းလီၶႂ်ႈၶူဝ်ၼႃႇၼႃႇ မၼ်းလီၶႂ်ႈၶူဝ်ယဝ်ႉ မၼ်းလီဢၢႆပေႃး ၸဝ်ႈၸႄႈဝဵင်း ၸုမ်းသိုၵ်း SSPP လႆႈဢူႈၼႆႉ ၺႃးသိုၵ်းၵူဝ်းၵၢင်ႉ မၼ်းၵႆႉပဵၼ်ၵူၼ်းမိူင်းၼႃႇဝႃႈ ပေႃးၵႂႃႇမိူဝ်ႈလႂ်ၵေႃႈ ၶႃႈတႆးႁူႉၵၼ် ၶႃႈတႆးၵၼ် ပေႃးဝႃႈ ပိူၼ်ႈႁူႉၵၼ်တႄႉ ၶႂၢင်ႉပၼ်ၼႆၵမ်း ဢၼ်ၶႃႈမႃးဢၢၼ်ႇၼႆႉ ၶႃႈၶႂ်ႈၶူဝ် ၺႃးသိုၵ်းၵူဝ်းၵၢင်ႉ ႁွင်ႉၵႂႃႇ ပေႃႉထုပ်ႉႁၢဝ်ႈႁႅင်းၼႆဝႃႈ လႄႈ ယဵပ်ႉပဵၼ်လၢႆသိပ်းၶဵမ် တီႈႁူဝ်ၼႆႉၼႃႇ ၸဝ်ႈၸႄႈဝဵင်းၶွင်ၼႂ်းၸုမ်း SSPP မၼ်းၵႆႉပဵၼ်ၵူၼ်းမိူင်းၼႃႇၼႆဝႃႈ ၵူၼ်းမိူင်းၶဝ်တႄႉ မွၵ်ႇသိုၵ်းၵူဝ်းၵၢင်ႉယဝ်ႉ သိုၵ်းၵူဝ်းၵၢင်ႉႁူႉၶၢႆၵေႃႈ ၺွပ်းၸွၵ်း မၼ်းယူႇလႄႈလူး ၼႂ်းၸုမ်းတင်း တေႃႇသိုၵ်းၵူဝ်းၵၢင်ႉၶဝ် ၼႂ်းၸုမ်းတင်းသီႇပေႃႉ တင်းၸိူဝ်းၼႆႉၼႆႉ သိုၵ်းၵူဝ်းၵၢင်ႉၶဝ်ဢုပ်ႉမူတ်းၼၼ်ႉၼႃႇ ၵေႃႈ ၵႆႉႁွင်ႉၵူၼ်းမိူင်း ၸႅတ်ႈထၢမ်မႃး တေလႆႈဢမ်ႇလႆႈၵိူင်းၽၢႆႇလႂ်ဝႃႈ တေလႆႈမီးၼိုင်ႈ တေလႆႈမီးလုၵ်ႈၼမ်ၼမ်ၼႆ မွၵ်ႇၵူၼ်းမိူင်းၸိူင်ႉၼႆလီလီ ၵေႃႈလႄႈ ဝၼ်းၼႆႉ တေတၢင်ႇသိုၵ်းၵူဝ်းၵၢင်ႉ သိုၵ်းၵူဝ်းၵၢင်ႉ မၼ်းယွမ်းဢဝ်ၶွၼ်ႉထုပ်ႉပၼ်ၵူႈႁူဝ် ဝႃႈလိူတ်ႈဢၢပ်ႇလိူတ်ႈမႆႈၼႆၼႃႇ။ တူဝ်ယၢင်ႇလႄႈ ယဵပ်ႉပဵၼ်လၢႆသိပ်းၶဵမ်ၼႆၼႃႇ ၸုမ်းပႃႇတီႇမႂ်ႇသုင်ၸိုင်ႈတႆးၼႃႇ။ ဢၼ်ၼၼ်ႉမၼ်း ၼိုင်ႈ ႁဝ်းၵေႃႈပဵၼ်သိုၵ်း မိူင်းၵေႃႈမိူင်းတႆး ဢၼ်ၶႃႈၶႂ်ႈၶူဝ်ၼႆႉ မၼ်းၸႂ်ႈႁႅင်း ၶႃႈ မိူင်းၵေႃႈမိူင်းတႆး ၵႂၢမ်းလၢတ်ႈၶဝ်ၵေႃႈ ၶဝ်လဵဝ် ပုၼ်ႈၽွၼ်းပွတ်းႁွင်ႇ ဝၼ်းမိူဝ်ႈၼႆႉ ၵမ်းၵႂႃႇၺႃး TNLA လိုပ်ႈ ဢမ်ႇပၼ်ၵဵပ်းၵိၵ်ႉၵဵပ်းၶွၼ်ႇၼႆႉ လိုပ်ႈပႅတ်ႈမူတ်းဢႃႈ။ ၵိၵ်ႉတႃႇၼၼ်ႉၼႃႇ မၼ်းမီးဢႃႈ ၼႂ်းပွတ်းႁွင်ႇၼႆႉ ၶဝ်လိုပ်ႈပႅတ်ႈမူတ်းဢႃႈၼႆႉ။ ဝၼ်းမိူဝ်ႈၼႆႉ ၶဝ်လိုပ်ႈတေႁႃလိုပ်ႈၵူႈ ဢၼ်ၼႆႉၵေႃႈ လႆႈလၵ်ႉၼီႈႁွင်ႇ ၸွမ်းၸီႉဢေႃႈ ၸွမ်းၸီႉၶႅပ်ႇဝဵင်းၸိူဝ်းၼႆႉၵႃႈ။ ဢမ်ႇၸႂ်ႈထၢင်ႇလဵၵ်ႉဢႃႈၼႃႇ ၸုမ်းတႆး။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉ မၼ်းလီႁူႉတူဝ်ယဝ်ႉၼႆၵႃႈ မၼ်းလီႁူႉတူဝ်ပွင်ႇၸႂ်ယဝ်ႉ ဝႃႈပိူၼ်ႈႁဵတ်းသင်ႁဝ်း ႁဝ်းႁဵတ်းသင်ယူႇ ၸွတ်ႇပိူဝ်ႈႁဝ်းဢူၼ်ႈဢွၼ်ႇ ႁဝ်းၸႂ်လီတေႃႇပိူၼ်ႈၼႃႇ ႁဝ်းသမ်ႉၶႅင်တေႃႇၵၼ်။ ဢၼ်ၼႆႉ မၼ်းပဵၼ်လွင်ႈတၢင်းယုပ်ႈယွမ်းၼင်ႇ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး ၼႂ်းၸုမ်း SSPP ၵမ်းၵႂႃႇၺႃးပေႃႈလွင်ႈလိုပ်ႈၶိုၼ်ႈၵႃႈ ၵမ်းၵႂႃႇၺႃးပၢပ်ႈတီႈ ၵမ်းပိူၼ်ႈမႃးႁဵတ်းႁႂ်ႈၵူၼ်းဝၢၼ်ႈ ၵူၼ်းၸွမ်းၵိၵ်ႉၸွမ်းလၢၼ်ႇၼႆႉၵေႃႈ ဢမ်ႇၸႂ်ႈဝႃႈမီးၼၼ်ႉၼႆၼႃႇ။ ၵမ်းပေႃႈလွင်ႈလိုပ်ႈမႃး ၵမ်းၵူႈၵၢင်ႈလိုပ်ႈမႃးၼႆႉ မၼ်းလၢႆပွၵ်ႈလၢႆၵမ်းၼႃႇ။ ပေႃးလႆႈႁၼ်ၶၢဝ်ႇႁၼ်ငၢဝ်းႁၼ်ယၢင်ႇၸိူဝ်းၼႆႉ ပိူၼ်ႈတၢင်ႇမႃးၼႆႉ မၼ်းတေၶႂ်ႈၶူဝ်ၵေႃႈလူဝ်ႇလူဝ်ႇ သမ်ႉလီ ၶေႃးၶူမ်ၵေႃႈလူဝ်ႇလူဝ်ႇ မိူင်းၵေႃႈမိူင်းတႆး သိုၵ်းၵေႃႈသိုၵ်းႁဝ်း ယူႇၵၼ်တင်းပိူၼ်ႈ ၵေႃႇတင်ႈမႃးၵၼ်တင်းပိူၼ်ႈ တေဝႃႈဢမ်ႇႁၢႆႉၵေႃႈ လိုပ်ႈၶူဝ်းလၢႆးပေႃးဢွၵ်ႇ ပဵၼ်တၢင်းပွတ်းႁွင်ႇလႆႈ။ ဢၼ်ၼၼ်ႉတႄႉ မၼ်းၵေႃႈႁွင်ႉမၼ်းလၢႆမူႇလၢႆၸုမ်း မၼ်းၵေႃႈလၢႆတၢင်းၼႆႉတႄႉ မၼ်းဢမ်ႇႁၢႆႉတေႃႇတႆးဢႃႈ ပေႃးတႆးလႆႈယွမ်းၵေႃႈ ႁဵတ်းႁိုဝ်ႁႅမ်ပႅတ်ႈ ယၢင်ႇႁဵတ်းပႅတ်ႈ ႁဵတ်းသင်ပေႃးပိူၼ်ႈ ႁဝ်းသမ်ႉႁတ်းတွပ်ႇ ႁတ်းတူဝ်ႈ ႁတ်းထဵင်သင် ပိူၼ်ႈႁဵတ်းၼၼ် ၵူၼ်းႁဝ်းၵေႃႈ ၵူၼ်းလူင်ၵေႃႈ သမ်ႉတူၺ်းႁဵတ်းၼၼ်ၼႃႇလၢႆ ပၼ်ပိူၼ်ႈဢဝ်ႁႅမ်တၢႆ ၵေႃႈႁႅမ်ၵူၼ်းဝၢၼ်ႈတႄႉ ႁဝ်းတူၺ်းလၢႆလၢႆၵေႃႈလႆႈ ဝၼ်းမိူဝ်ႈၼႆႉ ႁဝ်းတူၺ်း ႁဝ်းၵႅတ်ႇၶႄၵူၼ်းဝၢၼ်ႈၵူၼ်းမိူင်းႁဝ်း ၼႂ်းၸုမ်းႁဝ်းတႄႉတႄႉၼႆႉ ၵမ်းၸႄႈဝဵင်း ၵမ်းမိူဝ်ႈၼႆႉ ႁဵတ်းတင်းၸႄႈဝဵင်းႁဝ်း ဢၼ်ႁဝ်းၵေႃႇတင်ႈမႃးၼႆႉ ပဵၼ်သူၵူၼ်းတင်ႈပၼ်ၼၼ်ႉၼႃႇ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ၵမ်းၵႂႃႇဢဝ်ၸႄႈဝဵင်းတၢႆ ၵမ်းၵႂႃႇဢဝ်ၵူၼ်းဝၢၼ်ႈတၢႆၼႆႉ ၵမ်းဢဝ်ၵူၼ်းႁဝ်းတၢႆ ၵမ်းဢဝ်ၵူၼ်းဝၢၼ်ႈၵူၼ်းမိူင်းတၢႆၼၼ်ႉၼႃႇ တီႈၵုမ်းၵမ်ၼႆႉ ႁဝ်းဢမ်ႇႁူမ်ႇလူမ်ႈမိူၼ်ၵူၼ်းမိူင်းဢႃႈ ဢမ်ႇဝႃႈတႄႉ ႁူမ်ႇလူမ်ႈၵူၼ်းမိူင်း တေႃႇၼိူဝ်ၵူၼ်းႁဝ်းၼႆႉ ယင်းၺႃးၵိၼ် ၼႂ်းၸုမ်းႁဝ်းၼႆႉၼႃႇ ၼႂ်းၸုမ်းႁဝ်းတင်ႈၶိုၼ်ႈ ၼႂ်းၸႄႈဝဵင်းႁဝ်းၼႆႉ ပိူၼ်ႈမၢတ်ႈႁဝ်း ပိူၼ်ႈထၢင်ႇလဵၵ်ႉႁဝ်း တၢၼ်ႇၼၼ်ႉၼႃႇ။ ဢၼ်ၼႆႉပဵၼ်တၢင်းယုပ်ႈယွမ်းတီႈဝႃႈ ႁဝ်းဢူၼ်ႈတေႃႇပိူၼ်ႈ ဢၼ်ၶႃႈလၢတ်ႈၵူႈဝၼ်းၼႆႉ ႁဝ်းဢူၼ်ႈတေႃႇပိူၼ်ႈ ႁဝ်းၶႅင်တေႃႇတႆးၶိုၼ်း ႁဝ်းဢူၼ်ႈတေႃႇပိူၼ်ႈ ႁဝ်းၶႅင်သႂ်ႇၵၼ်။ ဢၼ်ၼႆႉ ပိူၼ်ႈႁၼ်တၢင်းယုပ်ႈယွမ်းႁဝ်းၸိူင်ႉၼႆ ပိူၼ်ႈႁၼ်ပၢႆးဝူၼ်ႉႁဝ်းၸိူင်ႉၼႆၼႆႉ ပိူၼ်ႈၶႅမ်ႉၵူဝ်ၵိၼ်ႁဝ်း ပိူၼ်ႈၶႅမ်ႉသၢင်ႈၵိၼ်ႁဝ်း ယွၼ်ႉႁဝ်းဢမ်ႇၼႄၵွင်ႈၼႄႁႅၼ်ႇ ႁူဝ်ဢူၼ်ႈပိူၼ်ႈတဵၵ်း ႁူဝ်လဵၵ်းၵေႃႈပိူၼ်ႈၵူဝ် ပေႃးႁူဝ်ဢူၼ်ႈၵေႃႈပိူၼ်ႈၵေႃႈတဵၵ်း ဢၼ်ၼၼ်ႉၵေႃႈၼႃႇ။ ဝၼ်းမိူဝ်ႈၼႆႉ ဢမ်ႇပႃးၶူဝ်းလၢႆးယဝ်ႉဝႃႈ ၶူဝ်းလၢႆးၵေႃႈ မၢင်ၺူၼ်းၺူၼ်းၼႆႉၵေႃႈ ဢူၼ်ႈဢွၼ်ႇ ဝႃႈမိူဝ်ႈသိုၼ်း မိူဝ်ႈဝႃးၼႆႉၵေႃႈ သိုၵ်းမၢၼ်ႈၵပ်းပျီႇတူႉၸိတ်ႉ ၶဝ်တိုၵ်းတီႈ RCSS တီႈၼႂ်းမိူင်းပဵင်း ၵေႃႈ တၢင်းပျီႇတူႉၸိတ်ႉၼႃႇ ၵေႃႈလႆႈတၢႆၵႂႃႇ သီႇႁႃႈၵေႃႉၼႆၵေႃႈ ႁႃႈၵေႃႉၼႆလႄႈ ဢၼ်ၼႆႉၼႃႇ ဢၼ်ၼႆႉၶဝ်ယင်း ၼႆႉၶဝ်ၵႆႉၼႄဝႃႈ RCSS တိုၵ်းမၢၼ်ႈမၼ်း မၢၼ်ႈၼႆႉမၼ်းႁၢႆၼႆႉ ဝၼ်းမိူဝ်ႈၼႆႉၼႃႇ မၢၼ်ႈ SSPP တိုၵ်းၵၼ်မီးၵႃႈလႂ် ၶဝ်တေပႆႁၼ်ဝႃႈလႄႈၼႆႉ မီးတီႈမိူဝ်ႈၵူႈပွၵ်ႈၵူႈၽဝ်ႇၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ တေဝႃႈၶဝ်သမ်ႉမၼ်းၼႄၶူဝ်းလၢႆးဝႃႈ ႁူမ်ႈမၢၼ်ႈၵေႃႈႁူမ်ႈမၢၼ်ႈ ဝၼ်းမိူဝ်ႈၼႆႉ ယင်းတိုၵ်းၵၼ်ယူႇၼေႃႈ။ ၵူၺ်းၼႃႇ SSPP တႄႉ တိုၵ်ႉတႄႉဢမ်ႇႁူႉ သမ်ႉၵႂႃႇတေႃႇမၢၼ်ႈ လႃႈသဵဝ်ႈ ဝႃႈသူင်ႇမႃးတီႈမိူင်းယႆ ယိမ်ၶူဝ်ၶူဝ်ၵၼ်ၼႃႇ ၵူဝ်းၵၢင်ႉ ဢဝ်ဢၼ်ၼၼ်ႉ ၸဝ်ႈႁၢၼ်ၸၢႆးသူႉ ၵူၼ်းၵႂႃႇႁပ်ႉၵႂႃႇသူင်ႇလဵဝ်။ ဢၼ်ၼၼ်ႉၼႃႇ ပေႃးပဵၼ်ၽူႈၶဵၼ်ႁဝ်းၼႆႉ ဢမ်ႇႁၼ်ဢႃႈ ပိူၼ်ႈႁႅမ်ၵူၼ်းႁဝ်းတၢႆ တႃႇပႃႇသွင်ႇ ပိူၼ်ႈဢဝ်ၵူၼ်းဝၢၼ်ႈၵူၼ်းမိူင်းတၢႆ မိူဝ်ႈတႅပ်းသီႇတႅပ်းၼၼ်ႉ။ ဢၼ်ၼႆႉ ႁဝ်းလူဝ်ႇၸဵပ်းဝႆႉၼႂ်းၸႂ်ႁဝ်း ပဵၼ်ၵူၼ်းလူင်တႆးၼႆႉ ႁဝ်းလူဝ်ႇဝူၼ်ႉဝႆႉၸိူင်ႉၼႆ။ ၽူႈၶဵၼ်ႁဝ်းပဵၼ်ၽႂ် ဢမ်ႇၸႂ်ႈၽူႈၶဵၼ်ႁဝ်းမၵ်းမၼ်ႈပဵၼ်တႆး ထတ်းသၢင်တူၺ်းလႄႈ ဝၼ်းမိူဝ်ႈၼႆႉ။ ဢၼ်မၢင်ယိူဝ်းၼႆႉ ၶဝ်ၵေႃႈလီၶႂ်ႈၶူဝ် ပေႃးႁဝ်းၵၼ်ၼႆႉ ႁဝ်းပႆႁၢႆႉတႄႉၵၼ်။ ပေႃးပိူၼ်ႈႁဝ်းပႆဢွၼ်ႇဢွၼ်ႇၼႆႉ ဢၼ်ပိူၼ်ႈပေႉၵိၼ်ႁဝ်း ဝၼ်းမိူဝ်ႈၼႆႉ ၵူၼ်းလူင်သူပိူၼ်ႈၼႃႇ ပၢပ်ႈတီႈၵပ်းၸေႈဝဵင်းဢႃႇ ႁႅမ်ဝႆႉၵမ်း ပေႃးလွင်ႈဢဝ်ယိပ်းဝႆႉၼႆႉ ၼႂ်းယွၼ်ႉပိူဝ်ႈႁဝ်းဢမ်ႇၶႅၼ်ႇၵူၼ်းႁဝ်း ၼႂ်းၸုမ်းႁဝ်း။ ႁဝ်းဢမ်ႇၶႅၼ်ႇၵူၼ်းႁဝ်း ၼႂ်းၸုမ်းႁဝ်း ၼႂ်း ယႃႇဝႃႈလႄႈ ၵူၼ်းမိူင်းဢႃႈ ႁဝ်းတေၶႅၼ်ႇၵၼ်ၵူၼ်းမိူင်း ႁဝ်းတေႁႄႉၵင်ႈမၼ်းၵူၼ်းမိူင်း။ ဢၼ်ၼႆႉ ၼႂ်းၵူၼ်းႁဝ်း ၼႂ်းၸုမ်းႁဝ်းၼႆႉ ပိူၼ်ႈယင်းႁဵတ်းႁဝ်းတၢၼ်ႇၼႆႉ။ ၵွပ်ႈပိူၼ်ႈႁဵတ်းဢၼ်လႂ် ပိူၼ်ႈႁဵတ်းဢၼ်ၼၼ်ႉ ပိူၼ်ႈၵေႃႈဢမ်ႇသၢင်ႈၵိၼ်ႁဝ်း ပိူၼ်ႈဢမ်ႇႁၼ်ႁူဝ် ပိူၼ်ႈဢမ်ႇႁၼ်ၽုင်ၼႃႈၵူဝ်ႁဝ်း ပိူၼ်ႈဝႃႈႁဝ်းၼႆႉ ဢမ်ႇမီးလွင်ႈသင် ၼႆၼၼ်ႉၵူၺ်းၼႃႇ။ ႁဝ်းၼႆႉ ဢမ်ႇမီးလွင်ႈသင် ႁဝ်းၼႆႉ ဢမ်ႇမီးတႃႇတေၶဵင်ႈၶႅင်တေႃႇပိူၼ်ႈ ႁဝ်းဢူၼ်ႈဢွၼ်ႇတေႃႇပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် မၼ်းႁဵတ်းလႄႈ ႁဵတ်းၼၼ် မၼ်းၵေႃႈႁႅမ်ၸီႉဝဵင်း ၵေႃႈပေႃးလွင်ႈႁႅမ်ၸီႉဝဵင်းတၢႆ သၢမ်သီႇၵေႃႉ မိူဝ်ႈၼၼ်ႉ ၸႄႈတွၼ်ႈၸီႉဝဵင်းၶဝ်ႁႅမ် ယိုဝ်းပႅတ်ႈၵမ်းၵေႃႈႁႅမ် ၵူၼ်းဝၢၼ်ႈၵူၼ်းမိူင်းၶဝ်ႁႅမ် ၶဝ်ၸင်ႇၵႅတ်ႇၶႄ ၶဝ်ၸင်ႇႁႄႉၵင်ႈ ၶဝ်ႁဵတ်းၵေႃႈဢမ်ႇပဵၼ်သင်လူး ႁဵတ်းၼႆၵူၺ်းၼႃႇ။ ပွင်ႇၸၢမ်းၼႃႇ ပိူၼ်ႈၵေႃႈသၵ်ႉတႄႉ ပိူၼ်ႈႁၢမ်းတႄႉလူး ပိူၼ်ႈၼႆႉ။ ၵူၼ်းပိူၼ်ႈၼႆႉၵေႃႈ ပိူၼ်ႈၶႅၼ်ႇၼႆႉ ဢမ်ႇၸႂ်ႈမိူင်းလႂ်ၵေႃႈယဝ်ႉၼႃႇ ၵဝ်ငူဝ်းၼိုင်ႈတၢႆၵေႃႉ မိူင်းၶႄႇယဝ်ႉ ၵဝ်ၵူၼ်းႁဝ်းတၢႆၵေႃႉ ၸိူင်ႉၼၼ်လႄႈလူး။ ဝႃႈၵူဝ်းၵၢင်ႉၶဝ်ၼၼ်ႉၼႃႇ ယူႇၵႃႈၵူၼ်းႁဝ်းတၢႆၼႆႉ ဢမ်ႇလႆႈ ၶဝ်ဢမ်ႇၵႄႈၼပ်ႉၸႂ်ၼႆႉ ၶဝ်တေႁႃ ၶဝ်တေၶႅၼ်ႇၵူၼ်းပိူၼ်ႈ ပိူၼ်ႈတေၶႅၼ်ႇၵူၼ်း။ တႄႉတႆးႁဝ်းၼႆႉ ၵမ်ႈပႃႈၼမ် တႃႇပေႃးႁွင်ႉယဝ်ႉ ပေႃးၸၢၼ်းၼႆႉ ဢမ်ႇပေႃးသူမီး။ မိူၼ်ၼင်ႇႁဵတ်းၵၢၼ်ၼႂ်းၸုမ်းၶူဝ်းလၢႆးၵေႃႈယဝ်ႉ ႁဵတ်းၵၢၼ်ၼႂ်းၸုမ်းၶူဝ်းၶဵဝ်ယဝ်ႉ ၵမ်ႈပႃႈၼမ် မိူၼ်ၼင်ႇဝႃႈ ပိူၼ်ႈဢဝ်မႃး ပိူၼ်ႈမႃးဢႃႇႁႅမ်တၢႆပႅတ်ႈၼႆႉ ၵေႃႈဢမ်ႇၵႂႃႇႁႄႉၵင်ႈပၼ်ၼႃႇ ဢမ်ႇဢဝ်တၢင်းၽိတ်းပၼ်လႆႈ။ တၢႆၵေႃႈတၢႆလၢႆ ၵူၼ်းၼၼ်ႉၵူၼ်းမိူင်းၵေႃႈ ဢၼ်တၢႆၵေႃႈတၢႆလၢႆလၢႆ တၢႆယွၼ်ႉၵၢၼ်ဝၢၼ်ႈၵၢၼ်မိူင်းၼႆႉ ၶႂ်ႈဝႃႈ ႁူဝ်ပၢၵ်ႇမၼ်း ဢၼ်ၼၼ်ႉၼႄသႂ်ႇဝႃႈ ဢၼ်ၼႆႉၼႆႉပဵၼ်သၢႆ ဢၼ်ၼႆႉမၼ်းၸိူင်ႉသၢႆတၢင်းၼႆႉ သၢႆတၢင်းၼႆႉ ၼႄသႂ်ႇၵၼ် တႆးၵၼ်ၵေႃႈ ၶိုၼ်းႁဵတ်းၼၼ်ႉၵၼ်ၶိုၼ်း ၵေႃႈမီးတင်းၼမ်။ ၶိုၼ်းၼႄသႂ်ႇၵၼ် သၢႆတၢင်းၼႆႉ ၼႄသႂ်ႇၼႆႉပဵၼ်သၢႆဢၼ်ၼႆႉၼႆႉ ဢၼ်ၶႃႈႁၼ်မႃးၵပ်းတႃၵေႃႈ ပဵၼ်မုၼ်ၸဝ်ႈ ၵမ်ႈပႃႈၼမ် ပႃးသြႃႇႁဝ်းၼႆႉၵေႃႈ ၶႂ်ႈလၢတ်ႈထိုင်ၵေႃႈယဝ်ႉဢႃႈ မၼ်းပူၼ်ႉၵႂႃႇဢဝ်လႆႈလႄႈ ၼႆႉၶႂ်ႈလၢတ်ႈထိုင် ပႃးၸဝ်ႈသြႃႇၼႆႉ ၺႃးႁႅမ် ၵေႃႈလၢတ်ႈၵႃႈၼႆႉၵေႃႈ ပေႃးလႆႈလၢတ်ႈၼမ်ၸဝ်ႈသြႃႇ ၶႃႈၼပ်ႉယမ်မၼ်း ၶႃႈပဵၼ်တပႄးလီမၼ်းမႃး တႄႇမိူဝ်ႈလႂ်မိူဝ်ႈၵွၼ်ႇၼႆႉၼႃႇ။ ၶႃႈၵေႃႈၶႂ်ႈထိုင်ၶိုၼ်းဝႆႉ ၵမ်ႈပႃႈၼမ်ၼႆႉ တေတၢႆယွၼ်ႉၵၢၼ်မိူင်းၵၢၼ်သိုၵ်းၼႆႉ ၵမ်ႈပႃႈၼမ် တေပဵၼ်ႁဝ်းၵၼ်ၶိုၼ်း ႁဵတ်းၼၼ်ၵၼ်ၶိုၼ်း တၢင်းႁွင်ႇတၢင်းၸၢၼ်းၼႆႉ ၵွပ်ႈပိူဝ်ႈၼၼ်လႄႈ ႁဝ်းဢမ်ႇၶႅၼ်ႇၵူၼ်း ႁဝ်းဢမ်ႇၶႅၼ်ႇၵူၼ်းဝၢၼ်ႈၵူၼ်းမိူင်းႁဝ်း ဝၼ်းမိူဝ်ႈၼႆႉ ႁဝ်းဢမ်ႇႁႄႉၵင်ႈမၼ်း ၵူၼ်းဝၢၼ်ႈၵူၼ်းမိူင်းႁဝ်းလႆႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းၼၼ်ႉၵူၼ်းမိူင်းၵေႃႈ ၵူႈဝၼ်းၼႆႉ မၢင်ၵေႃႉၼႆႉ တေဝူၼ်ႉမႅၼ်ႈ ဝူၼ်ႉမႅၼ်ႈ ႁႂ်ႈႁူႉ ဢၼ်ပၢႆႈၼႆႉ ဝၼ်းၼႃႇ ပၢၵ်ႇသွင်ပၢၵ်ႇၵၼ်ၼႃႇ ၵူႈဝၼ်းၼႆႉၼႃႇ ၼႂ်းမိူင်းတႆးၼႆႉ မၼ်းတေယွမ်းလူင်း ယွမ်းလူင်းၼႆႉ ၵူၼ်းမိူင်းႁဝ်း ၵေႃႈတေမိူၼ်ၼၼ်ၶႃႈ။ ၵေႃႈယွၼ်ႉမိူၼ်ၵပ်းသိုၵ်းႁဝ်း မၼ်းဢမ်ႇၶႅၼ်ႇၵူၼ်းမိူင်း ဢမ်ႇႁႄႉၵင်ႈဝၢၼ်ႈၵူၼ်းမိူင်းလႆႈ ဢမ်ႇႁႂ်ႈၵူၼ်းမိူင်းဢုၼ်ႇၸႂ်လႆႈယူႇၵၼ်လႆႈ ပိူၼ်ႈၵမ်ႈၸုမ်းမႃးပေႉၵိၼ် ၵမ်ႈၸုမ်းမႃးပေႉၵိၼ်ၼႆႉ တၢႆၵေႃႈတၢႆလၢႆလၢႆ ဢေႃႈ ႁႅမ်တၢႆၵေႃႈ ႁဝ်းဢမ်ႇၵႂႃႇႁဵတ်းသင်ပၼ် ႁဝ်းဢမ်ႇၵႂႃႇဢဝ်တၢင်းၽိတ်းၽႂ်လႆႈ တၢႆၵေႃႈတၢႆလၢႆလၢႆ ႁဵတ်းၼႆ ယႃႇဝႃႈတႄႉဝႃႈ ၵူၼ်းမိူင်းဢႃႈ ၵေႃႈၵူၼ်းၼႂ်းၸုမ်းတူဝ်ၵဝ်ႇၼႆႉ ၸုမ်းလႂ်ၵေႃႈယဝ်ႉ ႁဝ်းဢမ်ႇႁႄႉၵင်ႈမၼ်းလႆႈ တၢႆပိူၼ်ႈဝႃႈတၢႆ ႁဝ်းဢမ်ႇႁူႉၸၵ်းၸဵပ်း ႁဝ်းဢမ်ႇႁူႉၸၵ်းတွပ်ႇတႅၼ်းဝႃႈ သူမႃးႁဵတ်းၼႆဢမ်ႇလႆႈၼႆ ႁဝ်းတေဢဝ်တၢင်းၽိတ်းသူ ၼႆၵႂႃႇလမ်းႁဵတ်းတၢင်းပိူၼ်ႈၼႆႉ မၼ်းမီး တၢႆၵေႃႈ ပၼ်တၢႆ ပွင်ႁဵတ်းၽိတ်းၵေႃႈ ပွင်ႁဵတ်း ပွင်တၼ်းတၼ်းၼေႃႈ ၵႃႈၼႆႉ တၢင်းတႂ်ႈ ဢၼ်ၼႆႉႁဵတ်း ဢေႃႈ ႁႅမ်ဝႆႉလႄႈ ၼႆႉ လုၵ်ႈၼွင်ႉႁဝ်းၶိုၼ်းပဵၼ်ၸိူင်ႉၼႆ ၵေႃႈမီးတၢင်းလင်ႁဵတ်းၵၢၼ်မိူင်းၼႆႉ ၵေႃႈပေႃးၸိူင်ႉၼၼ်လႄႈ ယႃႇႁႂ်ႈလႆႈပဵၼ်ၸိူင်ႉၼၼ် ပဵၼ်တပ်ႉသိုၵ်း သူၵေႃႈပဵၼ်သိုၵ်း ပိူၼ်ႈႁဵတ်းဢၼ်ၶိူဝ်းတႆးႁဝ်းၼႆႉ ႁဝ်းႁၼ်ဢဝ် မၢင်ၵေႃႉ ႁဝ်းလႆႈၶႂ်ႈၶူဝ်ၽွင်ႈ ႁဝ်းၸဵပ်းၸႂ်ၽွင်ႈ ယႃႇႁႂ်ႈလႆႈပဵၼ်ၸိူင်ႉၼၼ် ဢမ်ႇဝႃႈၸုမ်းၼႂ်းႁွင်ႇယဝ်ႉ တင်းၸၢၼ်းယဝ်ႉၼႃႇ ပိူၼ်ႈႁဵတ်းဢၼ်ၸိူဝ်းၶိူဝ်းတႆးၼႆႉ ၵပ်းၵမ်ႈပႃႈၼမ်ၼႆႉ တဵမ်ဢဝ်တၢင်းၽိတ်းပိူၼ်ႈလႆႈ မၼ်းတၢႆၵေႃႈတၢႆလႄႈ ႁဵတ်းၼၼ် ၵပ်းပူၼ်ႉမႃးၼႆႉ ၶႃႈႁၼ်မႃး ၵပ်းတႃၵေႃႈႁၼ်မႃး ဢၼ်တေႃႈလဵဝ်တိုၵ်ႉပဵၼ်ယူႇ ၵွပ်ႈပိူဝ်ႈၼၼ်လႄႈ တပ်ႉသိုၵ်းတႆး လူဝ်ႇဝူၼ်ႉ ၶႅၼ်ႇၵူၼ်းမိူင်း ၶႅၼ်ႇၼႃႈလိၼ်ယႂ်ႇ ဝၼ်းမိူဝ်ႈၼႆႉ ၵူၼ်းမိူင်းၵေႃႈဢမ်ႇၶႅၼ်ႇ ၼႃႈလိၼ်ၵေႃႈဢမ်ႇၶႅၼ်ႇ ပိူၼ်ႈၶဝ်ႈမႃးႁဝ်းတွင်ႈယိုဝ်း ၼႃႈတႃဢုပ်ႉပိူင်ႇႁဝ်းၼေႃႈ သူပဵၼ်ၵူၼ်းလၢၼ်ၼေႃႈ တၢင်းပွတ်းႁွင်ႇၼႆႉ ဝၼ်းမိူဝ်ႈၼႆႉ ၶဝ်ႈမႃးၵေႃႈ ပၼ်ႁဵတ်းၼၼ်ၼႃႇ ၶဝ်ႈမႃးသူပၢႆႈ ဢမ်ႇယူႇလႆႈသူပၢႆႈ မိူၼ်ၸဝ်ႈပၢႆႈသူၵေႃႈပၢႆႈ ၵေႃႈမၼ်းပဵၼ်ၸိူင်ႉၼႆၼႃႇ ပေႃးႁဝ်းပဵၼ်ၼၼ်ၼႆၵေႃႈ မိူင်းႁဝ်းၵေႃႈ မၼ်းတူၵ်းၵၼ်ၼႂ်းမိုဝ်းမၼ်းတႄႉၵၢင်လႂ် ၵမ်းလိုၼ်းမႃး ႁဝ်းပဵၼ်ၸဝ်ႈၶွင်ၵူၼ်းမိူင်း ႁဵတ်းၵမ်းလိုၼ်းမႃးႁဝ်းၼႆႉၵေႃႈ ႁဵတ်းၼႆ ပဵၼ်ပိူၼ်ႈၼႆၵေႃႈ မိူဝ်ႈၼႆႉႁဝ်း မိူၼ်တၢင်းဝၼ်းၼႆႉ ပွတ်းႁွင်ႇၼႆႉ ဝၼ်းမိူဝ်ႈၼႆႉ ပၢႆႈမိူၼ်သိုၵ်းမၢၼ်ႈၼႆႉၼေႃႈ ၸုမ်းၼႂ်းပုတ်ႉထပၢတ်ႇသိင်ႇၸိုင်ႈတႆး ၼႂ်းၸုမ်း SSPP ၼႃႇ ပၢႆႈမိူၼ်သိုၵ်းမၢၼ်ႈၵေႃႈလႄႈ မၼ်းၸႂ်ႈပၢႆႈၵေႃႈလႆႈပၢႆႈၵေႃႈလႄႈ ယုမ်ႇလႆႈၼႃႇ ၼႆႉပဵၼ်ၼႃႈတီႈႁဝ်းလူးၼႆႉ ဢၼ်ၼႆႉႁဝ်းဢမ်ႇၶႅၼ်ႇၼႃႇ ၵူၼ်းမိူင်းႁဝ်း ပိူၼ်ႈဢဝ်တၢႆၸႄႈဝဵင်း ႁဝ်းမႃးႁဵတ်းတၢင်းၸႄႈဝဵင်း ႁဝ်းယုင်ႈယုင်ႈ ႁဝ်းမႃးပၼ်ယဝ်ႉလႃႈ ႁဵတ်းၼၼ်ၼႆႉၼႃႇ ႁဝ်းဢမ်ႇႁူႉၸၵ်းၸဵပ်းၵႅၼ်ႇၵူၼ်းလူင်မၼ်းၼႆႉ မၼ်းၵူဝ်မၼ်းတုမ်ႉတိူဝ်ႉပလၢင်ႇသႅင်လူင် ပလၢင်ႇၶမ်းလူင်ၶဝ်ၼၼ်ႉ ၵွပ်ႈပိူဝ်ႈၼၼ်လႄႈ ထတ်းသၢင်တူၺ်းဝၼ်းမိူဝ်ႈၼႆႉ တိုၵ်ႉႁဵတ်းဝၼ်းမိူဝ်ႈၼႆႉ မၼ်းၽိတ်း မၼ်းဢူၼ်ႈဢွၼ်ႇၵိူၼ်းပႆ ဢူၼ်ႈဢွၼ်ႇၼႃႇပူၼ်ႉတီႈမၼ်း ဢူၼ်ႈဢွၼ်ႇတေႃႇၸၢဝ်းၶိူဝ်းပိူၼ်ႈၼႃႇ ပိၼ်ႇပၢႆးဝူၼ်ႉလႆႈဢႃႈ လႅၵ်ႈလၢႆႈၽွင်ႈ ႁၢႆႉယႃႇပေႁၢႆႉတေႃႇတႆးဝႆႉ ႁၢႆႉတေႃႇပိူၼ်ႈၽွင်ႈ မႂ်ႇသုင်ၶႃႈ။